ၵူၼ်းတီႈပီးမိူၼ်ၼင်ႇႁၢင်ႈၸိူင်ႉၼႆၼႆႉၼႆၶႃႈၼေႃႈ။ ၵူႈၵေႃႉမႃးတူၺ်းၸွမ်းၵၼ်ၶႃႈ။ ဢၼ်ၼႆႉတေပဵၼ်ပီးၶႆႇမၼ်းၼႆၶႃႈၼေႃႈ။ တေမႃးသပ်းလႅင်းၼႄလၢႆးၵႄႈလိတ်ႈမၼ်းလႄႈ တၢင်းပဵၼ်ၼႆၶႃႈၼေႃႈ။ ပေႃးဝႃႈႁဝ်းပီးၸိူင်ႉၼင်ႇဢၼ်ၶႃႈႁဝ်းၼႄၵႂႃႇၼႆႉၼႆ မၼ်းပဵၼ်ၶႆႇမၼ်းၼႆၶႃႈၼေႃႈ။ ၶႆႇမၼ်းၶေႃႇၸွမ်းသဵၼ်ႈလိူတ်ႈႁဝ်း ၸွမ်းသႆႈႁဝ်း ၸွမ်းၼႂ်းတွင်ႉႁဝ်း တီႈၼႂ်းတူဝ်ႁဝ်းၼႆႉၼႆၶႃႈၼေႃႈ။ တူၺ်းတီႈဢၼ်ၶႃႈႁဝ်းၼႄၼႆႉၼႆၶႃႈၼေႃႈ။ ပေႃးဝႃႈႁဝ်းမီးၶႆႇမၼ်းၼႆ ၵူၼ်းၸၢႆးဢမ်ႇဝႃႈ ၽူႈယိင်းဢမ်ႇဝႃႈၼႆၼေႃႈ မၼ်းတေႁဵတ်းႁႂ်ႈထူၺ်ႈၸႂ်ယၢပ်ႇၸႂ်ၵပ်ႉ ၵိၼ်ၶဝ်ႈဢမ်ႇၵိၼ်ၼမ်ၵေႃႈ တွင်ႉသတ်း တွင်ႉၵႂ်ႇ တွင်ႉပွင်း ဢၼ်ၵႆႉဝၢင်းၶႃႈၼေႃႈ။ တွင်ႉယူႇယၢပ်ႇ ၵိၼ်ၶဝ်ႈတၢၼ်ႇတၢၼ်ႇဝႆႉၵေႃႈ တွင်ႉဢမ်ႇပႆႇဢိမ်ႇ သူပ်းဢမ်ႇပႆႇဢိမ်ႇ တွင်ႉႁဝ်းပေႃးၵႂ်ႇယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉယွၼ်ႉဝႃႈ ၶႆႇမၼ်းႁဝ်းၼမ်ၼႆၶႃႈၼေႃႈ။ ႁဵတ်းႁႂ်ႈသႆႈႁဝ်းၼႆႉၼႆ ယူႇယၢပ်ႇ ဢမ်ႇယူႇမိူၼ်ၼင်ႇၵၢင်ၸႂ်လႆႈၼႆၶႃႈၼေႃႈ။ မၼ်းဢိုတ်းဝႆႉၼႆၶႃႈဢေႃႈ။ ယဝ်ႉၵေႃႈ တေႁဵတ်းႁႂ်ႈပုမ်ႁဝ်းၼႆႉ ပႄႇဢွၵ်ႇမႃး ႁႂ်ႈႁၢင်ႈၸႃႉပုမ်ၽူဝ်ႇဝႆႉၼႆၶႃႈၼႃႇ။ မၼ်းဢမ်ႇၸႂ်ႈဝႃႈ ပီးၸွမ်းလူၺ်ႈ ႁဝ်းၵိၼ်ဢႃႇႁႃႇရၼမ်လႄႈပီး ဢမ်ႇၸႂ်ႈၶႃႈၼေႃႈ။ မၼ်းယွၼ်ႉဝႃႈ မၼ်းပီးယွၼ်ႉၶႆႇမၼ်း ပီးယွၼ်ႉယေႃးၵႃႇၼႆၶႃႈ ၵူႈၵေႃႉၼေႃႈ။ ပေႃးဝႃႈၵူႈၵေႃႉပဵၼ်ၸိူင်ႉၼင်ႇၶႃႈၼႆၵႂႃႇၼႆၼႆၸိုင်ၼႆႉ မၼ်းတေႁဵတ်းႁႂ်ႈၶႅၼ်ၼူႁဝ်းႁႃႉ ယဝ်ႉၵေႃႈ ၶႃလူင်ႁဝ်းႁႃႉၼႆႉ မၼ်းတေၽုၵ်ႇဢွၵ်ႇမႃးၼေႃႈ။ ယဝ်ႉၵေႃႈ မၼ်းတေႁၢင်ႈၸႃႉၶႃႈ။ ၼိူဝ်ႉၼင်ႁဝ်းၵေႃႈႁၢင်ႈၸႃႉ ယဝ်ႉၵေႃႈ လိူတ်ႈႁဝ်းၵေႃႈဢမ်ႇလႆလီၼႆၶႃႈၼေႃႈ။ ယဝ်ႉၵေႃႈ လိူတ်ႈႁဝ်းၵေႃႈၸၢင်ႈၵၢပ်ႈ ယဝ်ႉၵေႃႈ ႁဵတ်းႁႂ်ႈႁဝ်းၼႆႉ ယူႇဢိုတ်းဢၢတ်ႇၸႂ် ၸႂ်ၵပ်ႉငၢႆႈ ယူႇၶၼ်ၸႂ်ၼႆၶႃႈၼေႃႈ။ တေမီးလၢႆးၵႄႈမၼ်းယူႇၶႃႈၼႃႇ ၵူႈၵေႃႉၼႃႇ။ ဢၼ်ၼႆႉမၼ်းပဵၼ်ထၢင်ႇသျဝ်ႉၼႆၶႃႈၼႃႇ၊ ထၢင်ႇသျဝ်ႉ 100% ၼႆၶႃႈၼေႃႈ။ ၵူႈၵေႃႉပဵၼ်ထၢင်ႇသျဝ်ႉဢၼ်ၸႅတ်ႈမၼ်းၵမ်းလဵဝ်ၶႃႈၼႃႇ။ ပေႃးဝႃႈသိုဝ်ႉမႃးတၢင်းၼၢင်းမျႃႉၼႆ တၵ်ႉမႃးတၢင်းသုၼ်ႇတူဝ်ဢဝ်ၼႆၶႃႈၼႃႇ။ တၵ်ႉမႃးတၢင်းသုၼ်ႇတူဝ်ဢဝ်ၵေႃႈလႆႈ၊ ဢမ်ႇၼၼ်ၵေႃႈ ၶႂ်ႈသိုဝ်ႉႁင်းၵူၺ်း သိုဝ်ႉတီႈသႃႇၼႆၵေႃႈလႆႈယူႇၶႃႈၼႃႇ။ ပေႃးတၵ်ႉမႃးတၢင်းသုၼ်ႇတူဝ်ၼၢင်းမျႃႉၼႆ ဢဝ်သၢမ်ဢႅပ်ႇၼႆႉၼႆ ၶႃႈတေၽိူမ်ႉပၼ်ၼိုင်ႈဢႅပ်ႇ ပဵၼ်သီႇဢႅပ်ႇ 1299 ၶႃႈၼႃႇ။ ဢၼ်ၼႆႉၶႃႈၼႃႇ ၽႂ်တေၶႂ်ႈလႆႈၼႆ တၵ်ႉမႃးတၢင်းသုၼ်ႇတူဝ်ဢဝ်ၵေႃႈလႆႈၼႆၶႃႈ ၵူႈၵေႃႉ။ ဢၼ်ၼႆႉၸိုဝ်ႈႁွင်ႉဝႃႈ ထၢင်ႇသျဝ်ႉ မၼ်းတေၵႄႈလိတ်ႈပၼ် ၵိၼ်ပၼ်ၵၢင်ၶမ်ႈၵၢင်ၼႂ်ၶႃႈၼေႃႈ။ ၵၢင်ၼႂ် မိူဝ်ႈႁဝ်းပႆႇၵိၼ်ၶဝ်ႈၼႂ်ၵၢင်ၶမ်ႈ မိူဝ်ႈႁဝ်းတေၼွၼ်း ၽေႃႇလေႃးပဵၼ်ၼမ်ႉမႆႈႁႂ်ႈၵိၼ် ႁႂ်ႈလႆႈၵူၼ်းၵူႈဝၼ်းၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈၶႆႇမၼ်းႁဝ်းတူၵ်းႁေ လၢင်ႉပၼ်ၶႆႇမၼ်းႁဝ်းၵဵင်ႈၵဵင်ႈႁေ ယဝ်ႉၵေႃႈ ႁဵတ်းႁႂ်ႈႁဝ်းထူၺ်ႈၸႂ်ငၢႆႈ လူမ်ၸႂ်မႃးငၢႆႈႁေ တၢင်းပဵၼ်ႁဝ်း ဢၼ်ႁဝ်းပဵၼ်ယွႆႈယွႆႈယႅမ်ႉယႅမ်ႉၼၼ်ႉၵေႃႈ တေၶႅၼ်းၼႆၶႃႈၼႃႇ။ ဢၼ်ၼႆႉၶႃႈ ႁဝ်းဢမႃႉၶၢမ်ႇလႆႈ 100% ၼႆၶႃႈၼေႃႈ။ ယွၼ်ႉဝႃႈမၼ်းပဵၼ်ၶွင်လီ ပေႃးတၵ်ႉမႃးတၢင်းသုၼ်ႇတူဝ်ၼၢင်းမျႃႉၼႆ ပဵၼ်ၶွင်လီ ဢဝ်တၢင်းၵုမ်ႇပၼီႇၶဝ်သူင်ႇပၼ် ဢမ်ႇဝႃႈယူႇမိူင်းတႆး မိူင်းထႆး မိူင်းမၢၼ်ႈ သူင်ႇပၼ်လႆႈမူတ်းၶႃႈ။ ပေႃးပဵၼ်ၼၢင်းမိူင်းထႆးၼႆၶႃႈ သူင်ႇၾရီးၼႆၼေႃႈ။ ၼၢင်းမျႃႉၶႃႈ ၼၢင်းမျႃႉယူႇၼူၼ်းထပူႇရီႇၼႆၶႃႈၼေႃႈ၊ ၸူဝ်ႈၶၢဝ်းမိူင်းထႆးၶႃႈၼႃႇ၊ တီႈယူႇၶႃႈ မိူင်းၶႃႈ လႆႈမိူင်းမိတ်ႈၼႆၶႃႈၼေႃႈ၊ ၼၢင်းမျႃႉမိူင်းမိတ်ႈၶႃႈ။ ယိၼ်းလီလႆႈႁူႉၸၵ်းၼႆၵေႃႈ ၽႂ်တေၶႂ်ႈလႆႈၼႆၵေႃႈ တၵ်ႉမႃးၼႆၶႃႈၼေႃႈ။